မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢဝ်လွင်ႈပၢႆးယူႇလီ လႄႈတင်းၵႃႇထႃႇ တွၼ်ႈပၼ် ၽူႈထွမ်ႇငိၼ်းႁဝ်းၶဝ်။ တွၼ်ႈထီႉၼိုင်ႈ ပဵၼ်ပၢႆးယူႇလီ။ ပေႃးႁဝ်းတိုၼ်ႇမႃးၼႆ ႁႂ်ႈၵိၼ်ၼမ်ႉၽိုင်ႈၼိုင်ႈၸေႃႉ ၵိၼ်ၵမ်းလဵဝ်ၶႃႈၼႃႈ။ ပေႃးတိုၼ်ႇမႃး တိုၼ်ႇယဝ်ႉၵေႃႈ ႁႂ်ႈၵိၼ်ၵမ်းလဵဝ်၊ ယႃႇပေၵႂႃႇလၢင်ႉၼႃႈ ယႃႇပေၵႂႃႇၶီႈၵႂႃႇယဵဝ်ႈ။ ပေႃးတိုၼ်ႇမႃးၵေႃႈ ၵိၼ်ၼမ်ႉၽိုင်ႈၼိုင်ႈၸေႃႉ၊ ၵိၼ်ၼိုင်ႈၼႂ်ၼိုင်ႈၸေႃႉ ၼိုင်ႈၸေႃႉၶႃႈ၊ ၵိၼ်ၼမ်ႉၽိုင်ႈၼိုင်ႈၸေႃႉ။ ပေႃးတိုၼ်ႇမႃး ၵိၼ်ၼမ်ႉၽိုင်ႈၼိုင်ႈၸေႃႉ။ ပေႃးမီးၵူၺ်ႈသုၵ်း ၵိၼ်ၵူၺ်ႈသုၵ်း၊ တိုၼ်ႇမႃးၵိၼ်ၵမ်းလဵဝ်။ ပေႃးတိုၼ်ႇမႃး ၵိၼ်ၵူၺ်ႈသုၵ်းသီႇလုၵ်ႈ ၵိၼ်ၼမ်ႉၽိုင်ႈၼိုင်ႈၸေႃႉ။ ပေႃးသူၸဝ်ႈႁဵတ်းၸိူင်ႉၼႆ ဢႃႇယု 60 ပၢႆ မိူၼ်ၶႃႈၼႆႉၼႃႈ ၵေႃႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ယေႃးၵႃႇဢမ်ႇပဵၼ်သေမဵဝ်းၼႃႈ။ ပေႃးတိုၼ်ႇမႃး ၵိၼ်ၼမ်ႉၽိုင်ႈၼိုင်ႈၸေႃႉ ယဝ်ႉၵေႃႈ ၵိၼ်ၵူၺ်ႈသီႇလုၵ်ႈ ၵိၼ်ၵႃႈၼႆႉၵူၺ်းၶႃႈ။ ဢၼ်ၼႆႉပဵၼ်ပၢႆးယူႇလီ ပုၼ်ႈတႃႇႁဵတ်းဢဝ်ႁင်းၽႂ်ႁင်းမၼ်း ဝၼ်းလႂ်ဝၼ်းၼၼ်ႉ။ လွင်ႈၵိၼ်ၵမ်းလဵဝ်ၶႃႈၼေႃႈ။ ပေႃးတိုၼ်ႇမႃး ၵိၼ်ၼမ်ႉၽိုင်ႈၼိုင်ႈၸေႃႉ ၵိၼ်ၵူၺ်ႈသီႇလုၵ်ႈ ယဝ်ႉၵေႃႈ ပေႃးၵိၼ်ၶဝ်ႈ ႁႂ်ႈၵိၼ်ၶႆႇၵႆႇတူမ်ႈၼိုင်ႈလုၵ်ႈ ၵူႈဝၼ်း ၵူႈဝၼ်းၶႃႈ။ ၼိုင်ႈဝၼ်းၵိၼ်ၼိုင်ႈလုၵ်ႈ ၼိုင်ႈဝၼ်းၵိၼ်ၼိုင်ႈလုၵ်ႈၼႃႈ။ ပေႃးႁဝ်းၵိၼ်ၶႆႇၵႆႇၼိုင်ႈလုၵ်ႈ မိူၼ်တင်းႁဝ်းၵိၼ်ၵႆႇၼိုင်ႈတူဝ်ၼႃႈ။ ပေႃးႁဝ်းၵိၼ်ၶႆႇၵႆႇၼိုင်ႈလုၵ်ႈ ၵေႃႈမိူၼ်တင်းႁဝ်းၵိၼ်ၵႆႇၼိုင်ႈတူဝ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတိုၼ်ႇမႃး ၵိၼ်ၼမ်ႉၽိုင်ႈၼိုင်ႈၸေႃႉ ၵိၼ်ၵူၺ်ႈသီႇလုၵ်ႈ ယဝ်ႉၵေႃႈ ၼိုင်ႈဝၼ်းၼႆႉ ႁႂ်ႈလႆႈၵိၼ်ၶႆႇၵႆႇၼိုင်ႈလုၵ်ႈ ၵူႈဝၼ်း ၵူႈဝၼ်းၶႃႈ။ ပၢႆးယူႇလီတေၶႅမ်ႉၼႃႈ ပၢႆးယူႇတေၶႅမ်ႉ။ ဢၼ်ၼႆႉ ၶႆႇၵႆႇၼႆႉ ၵေႃႈလဵင်ႉဝႆႉႁင်းၵူၺ်းၼႃႈ၊ လဵင်ႉၵႆႇဝႆႉႁင်းၽႂ်ႁင်းမၼ်း။ ၵိၼ်ဝၼ်းလုၵ်ႈဝၼ်းလုၵ်ႈဢႃႈ ၶႆႇၵႆႇၼႆႉ။ ပေႃးဢမ်ႇၸၢင်ႈလဵင်ႉၵေႃႈ သိုဝ်ႉၵိၼ်ဢဝ်ၵေႃႈလႆႈ။ ၵူၺ်းၵႃႈ ပေႃးပဵၼ်ၵႆႇဢၼ်ပိူၼ်ႈၶၢႆၼၼ်ႉ မၼ်းပေႃးႁႅင်း၊ ပေႃးပဵၼ်ၵႆႇဢၼ်ႁဝ်းလဵင်ႉၵူၺ်းၼႆႉ ႁႅင်း။ လၢႆးၵိၼ်ၼမ်ႉၽိုင်ႈၼႆႉ လူဝ်ႇလႆႈၵိၼ်မိူဝ်ႈတွင်ႉဝၢင်ႉ၊ ၵိၼ်မိူဝ်ႈတွင်ႉဝၢင်ႉ။ ၼႂ်းတွင်ႉႁဝ်းဝၢင်ႉ ႁဝ်းတွင်ႈၵႂႃႇၵိၼ်။ ၵိၼ်ၵေႃႈ ယႃႇပေၵိၼ်ၼမ်၊ ၵိၼ်ၼိုင်ႈၸေႃႉပေႃးယဝ်ႉၼႃႈ။ ပေႃးတိုၼ်ႇမႃး ၵိၼ်ၼိုင်ႈၸေႃႉ၊ ပေႃးတိုၼ်ႇမႃး ၵိၼ်ၼိုင်ႈၸေႃႉ ပေႃးၼႆ သူၸဝ်ႈတေလႆႈႁၼ်ၽွၼ်းလီမၼ်း။ ၽိဝ်ၼင်ႁၢင်ႈလီ၊ သီသူပ်းလႅင်ၶွင်ႇ ၵႅမ်ႈၶွင်ႇ၊ သၢႆတႃလီ ႁူလီ ၶူၼ်ႁူဝ်လမ်လီ၊ ယူႇလီၵိၼ်ဝၢၼ်၊ ဢၢႆတူဝ်ႁွမ် ဢၢႆသူပ်းႁွမ်ၼႃႈ။ ပေႃးတိုၼ်ႇမႃး ၵိၼ်ၼမ်ႉၽိုင်ႈၼိုင်ႈၸေႃႉ၊ ၵိၼ်ၵူၺ်ႈသီႇလုၵ်ႈ၊ ယဝ်ႉၵေႃႈ ၵူႈဝၼ်းၵူႈဝၼ်း ႁႂ်ႈၵိၼ်ၶႆႇၵႆႇၼိုင်ႈလုၵ်ႈ။ ဢၼ်ၼႆႉပဵၼ်လၢႆးၵၢင်ၼႂ်ၸဝ်ႉ။ ယဝ်ႉၵေႃႈ ပေႃးႁဝ်းၵိၼ်ၶဝ်ႈ ပေႃးႁဝ်းၵိၼ်ၶဝ်ႈၼႆႉ ႁႂ်ႈၵိၼ်ၽၵ်းမီႇလႅင်ၼႃႈ၊ ၽၵ်းမီႇလႅင်ၼိုင်ႈၵမ်၊ ၽၵ်းမီႇႁေႃ ၽၵ်းမီႇၶၢဝ်ၼႆႉ ၼိုင်ႈၵမ်၊ ၵေႃႉလဵၵ်ႉၵေႃႈၵမ်လဵၵ်ႉ ၵေႃႉယႂ်ႇၵေႃႈၵမ်ယႂ်ႇ ၵမ်ၽႂ်ၵိၼ်လႆႈ။ ပေႃးၵိၼ်ၶဝ်ႈ ႁႂ်ႈၵိၼ်ၽၵ်းမီႇလႅင်ၼိုင်ႈၵမ် ၽၵ်းမီႇႁေႃၼိုင်ႈၵမ် ၵိၼ်ၸွမ်းၵၼ်။ ယဝ်ႉၵေႃႈ ပေႃးၵိၼ်ၶဝ်ႈယဝ်ႉ ပေႃးၵိၼ်ၶဝ်ႈယဝ်ႉၼႆ ႁႂ်ႈၽေႃႇၵိၼ်မိၼ်ႉၼိုင်ႈၸေႃႉ။ မိၼ်ႉၶႃႈ မိၼ်ႉၼႆႉ ဢမ်ႇလူဝ်ႇသႂ်ႇသင်၊ ၵိူဝ်ၵေႃႈဢမ်ႇလူဝ်ႇသႂ်ႇ၊ ဢီႈသင်ၵေႃႈဢမ်ႇလူဝ်ႇသႂ်ႇသေမဵဝ်း။ ဢဝ်မိၼ်ႉၼိုင်ႈၸေႃႉ မႃးၽေႃႇၼမ်ႉမႆႈႁေၵေႃႈ ၵိၼ်ႁႅင်းၶႃႈ။ ပေႃးၵိၼ်ၶဝ်ႈယဝ်ႉ ၽေႃႇၵိၼ်မိၼ်ႉၼိုင်ႈၸေႃႉ။ ဢၼ်ၼႆႉသမ်ႉ ၽွၼ်းလီမိၼ်ႉၼႆႉသမ်ႉ ႁဵတ်းႁႂ်ႈ ဢသၢၵ်ႈ တႆးၵေႃႉၶႃႈၼႆႉ ဢသၢၵ်ႈၶဝ် 80 ပၢႆဢႃႈၼႃႈ၊ ဢသၢၵ်ႈ 80 ပၢႆ ၶဝ်ဢမ်ႇမီးယေႃးၵႃႇသင်ၶႃႈ။ ပေႃးၵိၼ်ၶဝ်ႈယဝ်ႉ ၵိၼ်မိၼ်ႉၼိုင်ႈၸေႃႉ၊ ပေႃးၵိၼ်ၶဝ်ႈယဝ်ႉ ၵိၼ်မိၼ်ႉၵမ်းလဵဝ်၊ မိၼ်ႉၼႆႉ ၼွၵ်ႈၼမ်ႉဢုၼ်ႇႁႂ်ႈၵိၼ်၊ ၼွၵ်ႈၼမ်ႉဢုၼ်ႇၸေႃႉၵိၼ်။ ပေႃးၵိၼ်ၶဝ်ႈယဝ်ႉ ၵိၼ်မိၼ်ႉၵမ်းလဵဝ်ဢႃႈ၊ ဢၼ်ၼႆႉသမ်ႉ ႁဵတ်းႁႂ်ႈ ယေႃးၵႃႇႁိူၵ်ႇလိူတ်ႈ၊ ယေႃးၵႃႇလိူတ်ႈၸိုမ်းလိူတ်ႈႁူဝ်ႈ၊ ယေႃးၵႃႇလိူတ်ႈဢမ်ႇလီ ၸိူဝ်းၼၼ်ႉ ႁၢႆမူတ်းၶႃႈ။ ပေႃးဝႃႈ မိၼ်ႉၼႆႉ မၼ်းႁဵတ်းႁႂ်ႈလိူတ်ႈလီၼႃႇ၊ မိၼ်ႉၼႆႉ ႁဵတ်းႁႂ်ႈလိူတ်ႈလီ။ ပဵၼ်ယေႃးၵႃႇသလိူၵ်ႈၵေႃႈႁၢႆ၊ ပဵၼ်ႁိူၵ်ႇလိူတ်ႈ ၶဵဝ်ႈလိူတ်ႈ ႁိူၵ်ႇလိူတ်ႈ လိၼ်ႉလိူတ်ႈ သူပ်းလိူတ်ႈ ႁူးၶီႈလိူတ်ႈ လိူတ်ႈတၵႃႇလိူတ်ႈ ႁၢႆမူတ်း။ ပေႃးဝႃႈလိူတ်ႈဢွၵ်ႇမႃးပဵၼ်ယေႃးၵႃႇၸိူဝ်းၼၼ်ႉတႄႉၼႃႇ၊ လိူတ်ႈၸိုမ်းၸွမ်းႁိူၵ်ႇ ၸိုမ်းၸွမ်းငဝ်ႈၶဵဝ်ႈၸိူဝ်းၼႆႉ သလိူၵ်ႈလိူတ်ႈၸိူဝ်းၼႆႉ ႁၢႆမူတ်းၶႃႈ။ မိၼ်ႉၼႆႉသမ်ႉပဵၼ်ထႅင်ႈ ဢီႈယႃ ဢၼ်ပဵၼ်ၼႂ်းလမ်းသႆႈၼႃႇ၊ ပဵၼ်ၼႂ်းလမ်းသႆႈ ပဵၼ်ၼႂ်းႁူင်းၶဝ်ႈၸိူဝ်းၼႆႉ ႁၢႆမူတ်း။ မိၼ်ႉပဵၼ်ဢီႈယႃလီၼႃႇ။ ပေႃးၵိၼ်ၶဝ်ႈယဝ်ႉ ၵိၼ်မိၼ်ႉၼိုင်ႈၸေႃႉ၊ ၼွၵ်ႈၼမ်ႉမႆႈ ၵိၼ်ၸွမ်းတႃႇသေႇၼႃႇ။ လႄႈ ပုၼ်ႈတႃႇပၢႆးယူႇလီတႄႉ လၢတ်ႈၵၼ်ၼႆၵႄႈ မိူဝ်ႈၼႆႉၼႃႇ။ ၵမ်းၼႆႉ ႁဝ်းသိုပ်ႇလွင်ႈယုမ်ႇယမ် တေဢဝ်ၵႃႇထႃႇမႃးပၼ် ပေႃႈမႄႈပီႈၼွင်ႉၶဝ်။ ပေႃးႁဝ်းမီးၽြႃးပဵၼ်ၸဝ်ႈ ပေႃးႁဝ်းမီးၽြႃးပဵၼ်ၸဝ်ႈ ႁိူၼ်းႁဝ်းၼၼ်ႉ ပေႃးမီးၽြႃးပဵၼ်ၸဝ်ႈၼႃႇ လၢႆးႁဵတ်းႁႂ်ႈၽြႃးပဵၼ်ၸဝ်ႈႁဝ်းၼၼ်ႉ မီးၽုင်းတၼ်းၶူဝ်း၊ ႁဵတ်းႁႂ်ႈၽြႃးပဵၼ်ၸဝ်ႈႁဝ်း ဢၼ်ႁဝ်းဝႆႈသႃၼၼ်ႉ မီးၽုင်းတၼ်းၶူဝ်း၊ ႁဵတ်းဢဝ်ႁင်းၵူၺ်းၽႂ်ၵူၺ်းမၼ်းၶႃႈ။ ႁိူၼ်းၽႂ်ႁိူၼ်းမၼ်း ပေႃးဝႃႈမီးၽြႃးပဵၼ်ၸဝ်ႈ ႁႂ်ႈတႅမ်ႈတူဝ်လိၵ်ႈ သႂ်ႇၼႂ်းၸေႈ သႂ်ႇဝႆႉတႂ်ႈၵူၼ်ႈၽြႃးပဵၼ်ၸဝ်ႈ၊ ဢဝ်ၽြႃးပဵၼ်ၸဝ်ႈၼင်ႈဝႆႉ ၵူႈသူႇၵူႈသူႇ၊ ၽြႃးၽႂ်ၽြႃးမၼ်း ၽြႃးႁိူၼ်းၽႂ်ႁိူၼ်းမၼ်း ၶႃႈ မႂ်ႇသုင်ၶႃႈ။ ၽြႃးႁိူၼ်းၽႂ်ႁိူၼ်းမၼ်းၶႃႈၼေႃႈ။ ႁႂ်ႈတႅမ်ႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ တေႇဝႃႇ သရၼင်ႇ ၵၸ်ႉသႃႇမိ။ တႅမ်ႈဝႆႉၸိူင်ႉၼႆၼႃႇ၊ တႅမ်ႈၵူႈၵေႃႉ တႅမ်ႈၵူႈႁိူၼ်း တႅမ်ႈႁိူၼ်းၽႂ်ႁိူၼ်းမၼ်း တႅမ်ႈသႂ်ႇၼႂ်းၸေႈၶႅမ်ႉၶႅမ်ႉ တႅမ်ႈသႂ်ႇၼႂ်းၸေႈၶႅမ်ႉၶႅမ်ႉ ဢဝ်သေႇဝႆႉတႂ်ႈ ၽြႃးပဵၼ်ၸဝ်ႈၼင်ႈဝႆႉ။ ၽြႃးပဵၼ်ၸဝ်ႈ သူႇလဵၵ်ႉသူႇယႂ်ႇ မိူၼ်ၵၼ်ၶႃႈ။ ၼင်ႇႁိုဝ်ၽြႃးပဵၼ်ၸဝ်ႈ ဢၼ်ႁဝ်းၵူဝ်းၵႂၢႆႇၼၼ်ႉ တေမီးႁႅင်း တေမီးၽုင်းတၼ်းၶူဝ်း ႁဝ်းလူဝ်ႇလႆႈတႅမ်ႈၵႃႇထႃႇ သီႇၶေႃႈၼႆႉ သႂ်ႇဝႆႉတႂ်ႈၽြႃး ၵူႈသူႇၵူႈသူႇၶႃႈ။ တႅမ်ႈဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ တေႇဝႃႇ သရၼင်ႇ ၵၸ်ႉသႃႇမိ။ တႅမ်ႈၸိူင်ႉၼႆၼႃႇ၊ တႅမ်ႈဝႆႉႁႂ်ႈႁင်းၽႂ်ႁင်းမၼ်း ႁိူၼ်းၽႂ်ႁိူၼ်းမၼ်း ၸိူဝ်းဢၼ်မီးၽြႃးပဵၼ်ၸဝ်ႈ ၵူဝ်းၵႂၢႆႇ သူႇလဵၵ်ႉသူႇယႂ်ႇ တႅမ်ႈသႂ်ႇၵူႈသူႇၵူႈသူႇ တႅမ်ႈသႂ်ႇၼႂ်းၸေႈႁေ ဝႆႉႁႂ်ႈၽြႃးပဵၼ်ၸဝ်ႈလႆႈၼင်ႈတဵင်ဝႆႉ။ ပေႃးႁဵတ်းၸိူင်ႉၼႆ ၽုင်းတၼ်းၶူဝ်းယႂ်ႇ ႁဝ်းၵူဝ်းၵႂၢႆႇၵေႃႈႁၼ်ဢၵျူဝ်းမၼ်းၼႃႇ၊ ႁဝ်းၵူဝ်းၵႂၢႆႇၵေႃႈႁၼ်ၽွၼ်းလီမၼ်း။ ၽြႃးပဵၼ်ၸဝ်ႈၵေႃႈ မၼ်းပဵၼ်ဝတ်ႉထုမွင်းၶူၼ်း။ ပေႃးႁဝ်းမေႃလုမ်းလႃးၵေႃႈ ၽုင်းတၼ်းၶူဝ်းယႂ်ႇ၊ ပေႃးႁဝ်းမေႃလုမ်းလႃး မၼ်းၵေႃႈမိူၼ်ၵူၼ်း၊ ၵူၼ်းၼႆႉမိူၼ်ၵူၼ်းမိူၼ်ၵၼ်။ ၵူၼ်းဢၼ်လုမ်းလႃးတူဝ် ၵူၼ်းမေႃလုမ်းလႃးတူဝ် တေပဵၼ်မဵဝ်းၼိုင်ႈ၊ ၵူၼ်းတီႈဢမ်ႇလုမ်းလႃးတူဝ်ၵေႃႈ ပဵၼ်မဵဝ်းၼိုင်ႈ၊ ၵူၼ်းၵႆႉဢၼ်သုၵ်ႈႁူဝ်တႂ်ႈတဵၼ်း ဢၢပ်ႇၼမ်ႉမၢၵ်ႇၶွၼ်တႃႇသေႇၵေႃႈ ပဵၼ်မဵဝ်းၼိုင်ႈ၊ ၵူၼ်းၵေႃႉဢၼ်ဢမ်ႇသုၵ်ႈႁူဝ် ဢမ်ႇတႂ်ႈတဵၼ်း ဢမ်ႇဢၢပ်ႇၼမ်ႉမၢၵ်ႇၶွၼ်သေပွၵ်ႈၵေႃႈ ပဵၼ်မဵဝ်းၼိုင်ႈ။ ၵူၼ်းမိူၼ်ၵၼ်ၶႃႈ။ ၶဝ်ၵေႃႈၵူၼ်း ႁဝ်းၵေႃႈၵူၼ်း ၵူၼ်းမိူၼ်ၵၼ်။ ၵူၺ်းၵႃႈ လုမ်းလႃးတူဝ် လႄႈ ဢမ်ႇလုမ်းလႃးတူဝ်ၵေႃႈ ပိူင်ႈၵၼ် မိူၼ်ၸိူင်ႉၵူၼ်းႁဝ်းၶႃႈၼႆႉ။ ၽြႃးပဵၼ်ၸဝ်ႈ ပေႃးၽႂ်ၵူဝ်းၵႂၢႆႇလႄႈ လုမ်းလႃးၵေႃႈ ၶႅမ်ႉလိူဝ်ၵဝ်ႇ၊ ပေႃးၽႂ်ဢမ်ႇလုမ်းလႃးၵေႃႈ မၼ်းၵေႃႈ ပဵၼ်တႄႉပဵၼ်ၽြႃးယူႇ၊ ၵူၺ်းၵႃႈ မၼ်းမိူၼ်ၵူၼ်းႁဝ်းၶႃႈၼၼ်ႉၼႃႇ။ ၵူၼ်းမၢင်ၵေႃႉ လုမ်းလႃးတူဝ်ၶိင်း၊ ၵူၼ်းမၢင်ၵေႃႉ ဢမ်ႇလုမ်းလႃးတူဝ်ၶိင်း ၵေႃႈမိူၼ်ၵၼ်ၶႃႈၼေႃႈ။ ၽြႃးပဵၼ်ၸဝ်ႈၵေႃႈပဵၼ်ၵူၼ်း ၵူၼ်းၵေႃႈပဵၼ်ၵူၼ်း။ ဢၼ်ၼႆႉ သူၸဝ်ႈမီးသတိ မီးသမႃႇထိ မီးပိၺ်ႇၺႃႇ ၸႂ်ႉၽႅတ်ႉထုၺၢၼ်ႇ ၼင်ႈႁေဝူၼ်ႉဢဝ်ႁင်းၵူၺ်း ၼင်ႈႁေၸဵၼ်းၸႃးႁင်းၵူၺ်း ၼင်ႈႁေထၢမ်တူဝ်ၸဝ်ႈၵဝ်ႇႁင်းၵူၺ်း ဝႃႈ လုမ်းလႃးယဝ်ႉပဵၼ်ၸိူင်ႉႁိုဝ် ဢမ်ႇလုမ်းလႃးပဵၼ်ၸိူင်ႉႁိုဝ်၊ ၵူၼ်းပေႃးလုမ်းလႃးတူဝ်ပဵၼ်ၸိူင်ႉႁိုဝ် ၵူၼ်းပေႃးဢမ်ႇလုမ်းလႃးတူဝ်ပဵၼ်ၸိူင်ႉႁိုဝ်၊ ၽြႃးပဵၼ်ၸဝ်ႈ ပေႃးႁဝ်းၵူဝ်းၵႂၢႆႇ ႁဝ်းလုမ်းလႃးပဵၼ်ၸိူင်ႉႁိုဝ်၊ ၽြႃးပဵၼ်ၸဝ်ႈ ပေႃးႁဝ်းဢဝ်မႃးဝႆႉႁေ ႁဝ်းဢမ်ႇၵူဝ်းၵႂၢႆႇ ႁဝ်းဢမ်ႇၼပ်ႉထိုဝ် ႁဝ်းဢမ်ႇလူလႄး ႁဝ်းဢမ်ႇလုမ်းလႃး ပဵၼ်ၸိူင်ႉႁိုဝ် ၵေႃႈၼင်ႈႁေ ၸႂ်ႉၽႅတ်ႉထုၺၢၼ်ႇ ဝူၼ်ႉဢဝ်ႁင်းၵူၺ်း ၸဵၼ်းၸႃးႁင်းၵူၺ်း။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၽြႃးပဵၼ်ၸဝ်ႈ ပေႃးႁဝ်းမီး ၽြႃးပဵၼ်ၸဝ်ႈ သူလဵၵ်ႉၵေႃႈယဝ်ႉ သူယႂ်ႇၵေႃႈယဝ်ႉ ပေႃးပဵၼ်ၽြႃးပဵၼ်ၸဝ်ႈ ပဵၼ်ၽြႃးပဵၼ်ၸဝ်ႈ ပဵၼ်ရႁၼ်းတႃႇ မဵဝ်းလႂ်ၵေႃႈလႆႈ ပေႃးယူႇၸွမ်းႁဝ်း ၼႃႇ ႁဝ်းလူဝ်ႇလႆႈလွတ်ႈ ဢၼ်ၼႆႉ ၵူႈဝၼ်းၵူႈဝၼ်းၶႃႈ။ ႁဝ်းလူဝ်ႇလႆႈလွတ်ႈ ဢၼ်ၼႆႉ ၵူႈဝၼ်းၵူႈဝၼ်း။ ပေႃးႁဝ်းလွတ်ႈ ၵူႈဝၼ်းၵူႈဝၼ်းၼႆႉ ၶူဝ်းသွင်ႇႁဝ်း ၽြႃးႁဝ်း ၵေႃႈတေလႆႈႁႅင်း တေလႆႈႁႅင်း ဢၼ်ႁဝ်းပဝ်ႇၵူႈဝၼ်းၵူႈဝၼ်း။ မိူၼ်ၵူၼ်းႁဝ်းၶႃႈ ၵူၼ်းႁဝ်းၶႃႈၼႆႉ ပေႃးလႆႈၵိၼ်ၶဝ်ႈလီၽၵ်းဝၢၼ်ၵူႈဝၼ်း ၵေႃႈ ၼိူဝ်ႉၼင်ႁၢင်ႈလီ ယူႇလီပီးသၢၼ်း ၵွပ်ႈပိူဝ်ႈဝႃႈ ဢႃႇႁၢၼ် ဢႃႇႁႃႇရ တၢင်းၵိၼ် တဵမ်ထူၼ်ႈ။ ၵူၼ်းၵေႃႉလႂ် တၢင်းၵိၼ် ဢႃႇႁႃႇရ ဢမ်ႇတဵမ်ထူၼ်ႈ ၵေႃႈတေ ယွမ်ယွမ်ႁႅင်ႈႁႅင်ႈ လိူင်လိူင်ႁဵဝ်ႇႁဵဝ်ႇ ပဵၼ်ၸိူင်ႉၼၼ်ၶႃႈ။ ၵူၼ်းႁဝ်းၶႃႈ လႆႈၵိၼ်လီႁႃႉ ဢမ်ႇလႆႈၵိၼ်လီ မၼ်းယူႇတီႈ ၵူႈလွင်ႈလွင်ႈၵႃႈၼေႃႈ။ ပေႃးတေဝႃႈ ယူႇတီႈတူဝ်ႁဝ်းၼႆၵေႃႈ သမ်ႉဝႃႈဢမ်ႇလႆႈၵေႃႈ မၢင်ၵေႃႉ လႆႈပဵၼ် ၶႃႈၸႂ်ႉပိူၼ်ႈ ဢၼ်လီပိူၼ်ႈၵိၼ် ႁဝ်းသမ်ႉလႆႈႁဵတ်းၵၢၼ်တင်းဝၼ်းတင်းဝၼ်း ဢၼ်လီသမ်ႉလႆႈၵိၼ် ၼႃႇ။ ပေႃးတေၼႄၸဝ်ႈၵဝ်ႇဝႃႈ ယွၼ်ႉပိူဝ်ႈၸဝ်ႈၵဝ်ႇ ဢမ်ႇမေႃႁႃၵိၼ်တၢင်းၵိၼ်ၼႆၵေႃႈ ဝႃႈဢမ်ႇလႆႈ။ ၵူၼ်းမၢင်ၵေႃႉ တေႃႇတေမီးၸႂ် တေႃႇတေမီးတူဝ် တူင်ႉယူႇယွၵ်းယွၵ်း ဢမ်ႇမီးသိတ်ႉထိ လူလႄတူဝ်ၸဝ်ႈၵဝ်ႇၵူၺ်း၊ ဢမ်ႇမီးဢၶႂၢင်ႉ လူလွမ်ၸဝ်ႈၵဝ်ႇႁင်းၵူၺ်း၊ ဢမ်ႇမီးဢၶႂၢင်ႉ တႃႇတေတူၺ်းၶိုၼ်းတူဝ်ၸဝ်ႈၵဝ်ႇႁင်းၵူၺ်း။ ၵွပ်ႈပိူဝ်ႈသိတ်ႉထိၸဝ်ႈၵဝ်ႇဢမ်ႇမီး၊ ၵွပ်ႈပိူဝ်ႈဢၶႂၢင်ႉၸဝ်ႈၵဝ်ႇဢမ်ႇမီး၊ ၵွပ်ႈပိူဝ်ႈ ဢၶႂၢင်ႉဢယေးၸဝ်ႈၵဝ်ႇ ဢမ်ႇလႆႈမီးလႄႈ တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇ တူဝ်ၶိင်းၸဝ်ႈၵဝ်ႇ လႆႈဢၢပ်ႈပၼ် ၶဝ်ၸိူဝ်းၼၼ်ႉ ပဵၼ် ၵူၼ်းႁူမ်ႇငမ်း ၼႃႇ ပိူၼ်ႈႁွင်ႉဝႃႈ ၶွပ်ႈၶွင်။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းမိူၵ်ႈ ႁဵတ်းၼႃးၼိူဝ်လင်ၵူၼ်း။ ၶဝ်ၸိူဝ်းၼၼ်ႉ ၸႂ်ႉၵိၼ်ႁႅင်းႁဝ်း ႁဝ်းတႃႉႁဵတ်းႁိုဝ်လႆႈၶႂ်ႈယွႆႉ။ ပေႃးၶိင်ႇၵိၼ်ဝၢၼ်ၵိၼ်လီမႃး ၶဝ်လႆႈၵိၼ်ဢိမ်ႇ ႁဝ်းသမ်ႉဢမ်ႇလႆႈၵိၼ်။ ပေႃးပဵၼ်ၸိူင်ႉၼႆၸိုင် ၼိူဝ်ႉၼင်ၸဝ်ႈၵဝ်ႇ ထၢတ်ႈလေးပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈသီႇပႃး ၼႂ်းတူဝ်ၶိင်းၸဝ်ႈၵဝ်ႇၵေႃႈ ဢမ်ႇတဵမ်ထူၼ်ႈ၊ ဝီႇတႃႇမိၼ်ႇၵေႃႈ ဢမ်ႇတဵမ်ထူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸိူင်ႉၼႆၼႆႉတႄႉ ပေႃးၽႂ်ၺႃးၵေႃႈ လႆႈဝႃႈ ပဵၼ်ၵူၼ်းၶၢမ်ႇဝူတ်ႈၵူၺ်း။ ပေႃးဝႃႈ ၵူၼ်းႁဝ်းၶႃႈၼႆႉ လူဝ်ႇႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း၊ လူဝ်ႇႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ ႁဝ်းလူဝ်ႇၸႂ်ႉၺၢၼ်ႇ ၸႂ်ႉပိင်ႇၺႃႇ၊ ၺၢၼ်ႇပိင်ႇၺႃႇ ႁဝ်းလူဝ်ႇၸႂ်ႉ၊ ဢွၵ်းဢေႃႁဝ်း ပၢႆးဝူၼ်ႉႁဝ်းလူဝ်ႇၸႂ်ႉ၊ ႁႂ်ႈတူဝ်ႁဝ်းလႆႈၶျၢမ်းသႃႇ၊ ႁႂ်ႈတူဝ်ႁဝ်းလႆႈ လူလွမ်လုမ်းလႃးၶိုၼ်းတူဝ်ႁဝ်းလႆႈၼၼ်ႉ ၼႃႇ။ ႁဝ်းလူဝ်ႇမေႃၸဵၼ်းၸႃး မေႃၸႂ်ႉသတိပိင်ႇၺႃႇၺၢၼ်ႇႁင်းၵူၺ်း။ ၵိၼ်ၼမ်ႉၼဵင်ႈၶႃႈ၊ ၶႃႈၵိၼ်ၼမ်ႉၼဵင်ႈ၊ ၵိၼ်ၼမ်ႉၼဵင်ႈၶႃႈ၊ ၵိၼ်ၼမ်ႉၼဵင်ႈၶူမ်။ ၵမ်းၼႆႉ ၽြႃးပဵၼ်ၸဝ်ႈ ဢၼ်ႁဝ်းၵူဝ်းၵႂၢႆႇၼႆႉ ႁႂ်ႈမီးၽုင်းတၼ်းၶူဝ်းယႂ်ႇ ႁႂ်ႈမျၢတ်ႈ ႁႂ်ႈမီးၽုင်းတၼ်းၶူဝ်းၼၼ်ႉ ႁဝ်းၶႃႈသမ်ႉလူဝ်ႇဝႆႈ ၵူႈဝၼ်းၵူႈဝၼ်း။ လၢႆးဝႆႈႁႂ်ႈၽြႃးပဵၼ်ၸဝ်ႈႁဝ်း ဢၼ်ႁဝ်းၵူဝ်းၵႂၢႆႇၼၼ်ႉ လၢႆးဝႆႈမၼ်း ႁႂ်ႈလီ ႁဝ်းလူဝ်ႇလႆႈလွတ်ႈ ၼမေႃးတသ်သ သၢမ်ၵမ်း ၼႃႇ။ ၼမေႃးတသ်သ သၢမ်ၵမ်း ၵူႈဝၼ်းၵူႈဝၼ်း။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ လွတ်ႈၵဝ်ႈၵမ်း။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ လွတ်ႈၵဝ်ႈၵမ်းၵူႈဝၼ်း လွတ်ႈၵဝ်ႈၵမ်းၵူႈဝၼ်း။ ယဝ်ႉၵေႃႈ ၵႃႇထႃႇသၢင်းၸႂ် လူဝ်ႇလွတ်ႈၵူႈဝၼ်းၼႃႇ။ ၵႃႇထႃႇသၢင်းၸႂ် ႁဝ်းမီးၶူဝ်းသွင်ႇ ႁဝ်းၵေႃႈသၢင်းၸႂ်ၶူဝ်းသွင်ႇ၊ ႁဝ်းမီးၽြႃး ႁဝ်းၵေႃႈသၢင်းၸႂ်ၽြႃး၊ ႁဝ်းၵေႃႈယိပ်းၶူဝ်းသွင်ႇႁဝ်းႁေဝႃႈ ဢမ်ႇၼၼ်ၵေႃႈ ယိပ်းၶူဝ်းသွင်ႇႁဝ်းႁေ လွတ်ႈၵႃႇထႃႇ၊ ဢမ်ႇၼၼ်ၵေႃႈ ယိပ်းၽြႃးႁဝ်းႁေ လွတ်ႈၵႃႇထႃႇၼႆႉ။ ပေႃးဝႃႈႁဝ်းလွတ်ႈၵူႈဝၼ်း ၽုင်းတၼ်းၶူဝ်းၵေႃႈ တေယႂ်ႇၵူႈဝၼ်းၼႃႇ။ ၵႃႇထႃႇဢၼ်လူဝ်ႇလွတ်ႈၵူႈဝၼ်း မိူဝ်ႈၵႆႈၵေႃႈလွတ်ႈဢႃႉ ၵမ်းၼႆႉသမ်ႉ ဢၼ်သိုပ်ႇမၼ်းၵေႃႈ ဢၼ်သိုပ်ႇ ပိူၼ်ႈႁွင်ႉဝႃႈ သၢင်းၸႂ်။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ ဝႃႈၵူႈဝၼ်းၼႃႇ။ ဢၼေႇၵၸႃႇတိသင်ႇသႃႇရင်ႇ သၼ်ႇထႃႇဝိသင်ႇ ဢၼိပိသင်ႇ ၵႁၵႃႇရင်ႇ ၵဝေႇသၼ်ႇတေႃး တုၵ်ႉၶႃႇ ၸႃႇတိ ပုင်ႇၼပုင်ႇၼင်ႇ ၵႁၵရၵ တိတ်ႉထေႃးသိ ပုင်ႇၼၵေႇႁင်ႇ ၼၵႃႇႁသိ သပ်ႉပႃႇတေႇ ၽႃႇသုၵႃႇ ၽႅၵ်ႉၵႃႇ ၵႁၵူႇတင်ႇ ဝိသင်ႇၶတင်ႇ ဝိသင်ႇၶႃႇရၵတင်ႇ ၸိတ်ႉတင်ႇ တႃႇၼႃႇၼင်ႇ ၶယမၸ်ႉၸၵႃႇ ၼႃႇ။ ဢၼ်ၼႆႉဝႃႈၵူႈဝၼ်းၼႃႇ။ ၶႃႈတေဝႃႈၼႄသၢမ်ပႅၼ်ႇ။ ဢၼေႇၵၸႃႇတိသင်ႇသႃႇရင်ႇ သၼ်ႇထႃႇဝိသင်ႇ ဢၼိပိသင်ႇ ၵႁၵႃႇရင်ႇ ၵဝေႇသၼ်ႇတေႃး တုၵ်ႉၶႃႇ ၸႃႇတိ ပုၼပုင်ႇၼင်ႇ ၵႁၵႃႇရၵ တိတ်ႉထေႃးသိ ပုင်ႇၼၵေႇႁင်ႇ ၼၵႃႇႁသိ သပ်ႉပႃႇတေႇ ၽႃႇသုၵႃႇ ၽႅၵ်ႉၵႃႇ ၵႁၵူႇတင်ႇ ဝိသင်ႇၶတင်ႇ ဝိသင်ႇၶႃႇရၵတင်ႇ ၸိတ်ႉတင်ႇ တႃႇၼႃႇၼင်ႇ ၶယမၸ်ႉၸၵႃႇ ဝႃႈၵူႈဝၼ်းၵူႈဝၼ်း။ ထႅင်ႈပႅၼ်ႇ။ ဢၼေႇၵၸႃႇတိသင်ႇသႃႇရင်ႇ သၼ်ႇထႃႇဝိသင်ႇ ဢၼိပိသင်ႇ ၵႁၵႃႇရင်ႇ ၵဝေႇသၼ်ႇတေႃး တုၵ်ႉၶ ၸႃႇတိ ပုၼပုင်ႇၼင်ႇ ၵႁၵႃႇရၵ တိတ်ႉထေႃးသိ ပုင်ႇၼၵေႇႁင်ႇ ၼၵႃႇႁသိ သပ်ႉပႃႇတေႇ ၽႃႇသုၵႃႇ ၽႅၵ်ႉၵႃႇ ၵႁၵူႇတင်ႇ ဝိသင်ႇၶႃႇတင်ႇ ဝိသင်ႇၶတင်ႇ ဝိသင်ႇၶႃႇရၵတင်ႇ ၸိတ်ႉတင်ႇ တႃႇၼႃႇၼင်ႇ ၶယမၸ်ႉၸၵႃႇ။ ဝႃႈၸိူင်ႉၼႆ ၵူႈဝၼ်းၵူႈဝၼ်းၼႃႇ၊ ဝႃႈၵူႈဝၼ်းၵူႈဝၼ်း။ ပေႃးႁဝ်းဝႃႈၵူႈဝၼ်းၵူႈဝၼ်း ၽြႃးဢၼ်ႁဝ်းၵူဝ်းၵႂၢႆႇၵေႃႈ မီးၽုင်းတၼ်းၶူဝ်း ႁိူဝ်ႈႁိူင်းၵူႈဝၼ်း၊ ၸွႆႈႁဝ်းလႆႈၵူႈဝၼ်း။ ၶူဝ်းသွင်ႇဢၼ်ႁဝ်းသွင်ႇၵေႃႈ မီးၸႂ် မီးသိတ်ႉထိ မီးၽုင်းတၼ်းၶူဝ်း လီၵူႈဝၼ်း ၸွႆႈႁဝ်းလႆႈၵူႈဝၼ်း။ ႁဝ်းလူဝ်ႇလွတ်ႈၵႃႇထႃႇဢၼ်ၼႆႉၵူႈဝၼ်းၶႃႈ။ လွတ်ႈၵူႈဝၼ်းၵူႈဝၼ်း ႁဝ်းတေလီၵူႈမဵဝ်း။ ႁဝ်းမီးၽြႃးၵေႃႈ တေပဵၼ်ၽြႃးလီ၊ ႁဝ်းမီးၶူဝ်းသွင်ႇ ၵေႃႈတေပဵၼ်ၶူဝ်းသွင်ႇလီ။ ႁဝ်းလူဝ်ႇမေႃလုမ်းလႃးမၼ်းၼေႃႈ။ လုမ်းလႃးမၼ်းတေမိူၼ်ႁိုဝ်လႃႇၼႆ မိူၼ်တူဝ်ၵူၼ်းၼၼ်ႉၼႃႇ။ တူဝ်ၵူၼ်းၼႆႉ ပဵၼ်ၵူၼ်းမိူၼ်ၵၼ်ၼၼ်ႉလႄႈ၊ ၵူၼ်းယိင်းၵေႃႈၵူၼ်းယိင်း၊ ၵူၼ်းၸၢႆးၵေႃႈၵူၼ်းၸၢႆး။ ပေႃးၶဝ်မေႃလုမ်းလႃးတူဝ်ၶဝ်ၼၼ်ႉ ပဵၼ်မဵဝ်းၼိုင်ႈ၊ ပေႃးၶဝ်ဢမ်ႇမေႃလုမ်းလႃးတူဝ်ၶဝ်သမ်ႉ ပဵၼ်မဵဝ်းၼိုင်ႈ။ ပေႃးမီးၶၢဝ်းယၢမ်းလုမ်းလႃးတူဝ်ၵဝ်ႇ သမ်ႉပဵၼ်မဵဝ်းၼိုင်ႈ၊ ပေႃးဢမ်ႇမီးၶၢဝ်းယၢမ်းလုမ်းလႃးတူဝ်ၵဝ်ႇ သမ်ႉပဵၼ်မဵဝ်းၼိုင်ႈ။ ၵူၼ်းဢၼ်လႆႈၵိၼ်လီ ဢႃႁၢၼ်တဵမ်တီႈ ဢႃႁၢၼ်တဵမ်ထူၼ်ႈ ဢႃႁႃႇရတဵမ်ထူၼ်ႈ သမ်ႉပဵၼ်မဵဝ်းၼိုင်ႈ။ ၵူၼ်းဢၼ်ဢမ်ႇလႆႈၵိၼ် ဢႃႁႃႇရဢမ်ႇတဵမ်ထူၼ်ႈ ဝီႇတႃႇမိၼ်ႇဢမ်ႇတဵမ်ထူၼ်ႈ တၢင်းၵိၼ်ဢမ်ႇတဵမ်ထူၼ်ႈ သမ်ႉပဵၼ်မဵဝ်းၼိုင်ႈ။ ဢၼ်ၼႆႉၵေႃႈ မိူၼ်ၵူၼ်းႁဝ်းၼၼ်ႉၼႃႇ၊ ၶူဝ်းသွင်ႇၵေႃႈမိူၼ်ၵၼ်။ ပေႃးႁဝ်းလွတ်ႈၵႃႇထႃႇသႂ်ႇ ၵူႈဝၼ်းၵူႈဝၼ်း ၶူဝ်းသွင်ႇႁဝ်းၵေႃႈၵတ်ႉ လၢတ်ႈတေႃႇမၼ်းလႆႈ ဢုပ်ႇမၼ်းလႆႈ ၸႂ်ႉမၼ်းလႆႈ။ ပေႃးႁဝ်းဢမ်ႇႁဵတ်းၵူႈဝၼ်း မၼ်းၵေႃႈတေယွမ်းၵႂႃႇ ယွမ်းၵႂႃႇ ယွမ်းၵႂႃႇ ၵဝ်ႇၵႂႃႇ သဝ်းၵႂႃႇ မွင်ၵႂႃႇ။ မၼ်းမိူၼ်ၵူၼ်းႁဝ်းဢႃႈ၊ ပေႃးဢမ်ႇလုမ်းလႃးတူဝ်ၵေႃႈ လွင်ႈဝူၺ်ႇ လွင်ႈႁၢင်ႈ လွင်ႈယေႃးၵႃႇ လွင်ႈတၢင်းပဵၼ်ၸိူဝ်းၼႆႉၵေႃႈပဵၼ်မႃး။ ၵွပ်ႈပိူဝ်ႈႁဝ်းဢမ်ႇလုမ်းလႃးတူဝ်ႁဝ်းလႆႈ။ ႁဝ်းလုမ်းလႃးတူဝ်ႁဝ်းလီၵႃႈႁိုဝ်ၵေႃႈ မၼ်းတေလီၵႃႈၼၼ်ႉ။ ၶူဝ်းသွင်ႇႁဝ်းၵေႃႈ ပေႃးႁဝ်းလုမ်းလႃးလႆႈလီ မၼ်းၵေႃႈတေလီတႃႇႁဝ်း။ ႁဝ်းလူဝ်ႇမေႃလုမ်းလႃး၊ လႆႈမႃးယဝ်ႉ ႁဝ်းလူဝ်ႇမေႃလုမ်းလႃး၊ လႆႈမႃးယဝ်ႉ ႁဝ်းလူဝ်ႇမေႃႁၵ်ႉသႃ၊ လႆႈမႃးယဝ်ႉ ႁဝ်းလူဝ်ႇမေႃဢဝ်ၸႂ်သႂ်ႇ ၸင်ႇတေၶႅမ်ႉလိူဝ်ၵဝ်ႇ ၸင်ႇတေလီလိူဝ်ၵဝ်ႇၶႃႈဢေႃႈ။ မိူၼ်ၼင်ႇၵူၼ်းၸႂ်ႉမၢႆၽူင်းလီၼႆႉ၊ ၵူၼ်းၸႂ်ႉမၢႆၽူင်းလီ မႃးသိုဝ်ႉတီႈပေႃႈသြႃႇမိူဝ်း၊ မၢင်ၵေႃႉသိုဝ်ႉ 36,000၊ မၢင်ၵေႃႉသိုဝ်ႉ 30,000၊ မၢင်ၵေႃႉသိုဝ်ႉ 6,000၊ မၢင်ၵေႃႉသိုဝ်ႉ 2,000၊ ၵႃႈၶၼ်ၵေႃႈဢမ်ႇပဵင်းၵၼ်။ ၵူၺ်းၵႃႈ မၢင်ၵေႃႉၼႆႉ ၶဝ်လႆႈလီၼႃႇ ၶဝ်ၵမ်းၵမ်းၶိုၼ်းမႃးလၢတ်ႈ၊ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းဝႆႈၽြႃးၵူႈဝၼ်း၊ ၵၢင်ၶမ်ႈၵေႃႈဝႆႈၽြႃး ၵၢင်ၼႂ်ၵေႃႈဝႆႈၽြႃး။ ၵၢင်ၼႂ်ၸဝ်ႉ ၶဝ်ၵေႃႈၵႆႉလွင်းသွမ်း လွင်းသွမ်းလွင်းပၢၼ်း ရႁၢၼ်းသင်ႇၶႃႇ မုၼ်ၸဝ်ႈမုၼ်ၸၢင်း ၸဝ်ႈသၢင်ႇ ၵႂႃႇၸွမ်းတၢင်း ပိူၼ်ႈတုင်းသွမ်းၵၢင်ၼႂ် ၶဝ်ၵေႃႈလုၵ်ႉလွင်း လွင်းသွမ်း ဢမ်ႇလုတ်ႈဢမ်ႇႁၢမ်းလႄႈ ၶဝ်ၸႂ်ႉဝိူဝ်းထူဝ်းၵေႃႈ ပၼ်ၽွၼ်းလီမၼ်းဝႆးၶႃႈ၊ ပၼ်ၽွၼ်းလီမၼ်း။ ၵွပ်ႈပိူဝ်ႈဝႃႈ ဝိူဝ်းထူဝ်းၸိူဝ်းၼၼ်ႉ မၼ်းလႆႈႁပ်ႉၵုသူဝ်ႇ မိူဝ်ႈၸဝ်ႈၵဝ်ႇၵႂႃႇလွင်းသွမ်း မၼ်းၵေႃႈႁူႉၸွမ်းႁၼ်ၸွမ်း။ မိူဝ်ႈၸဝ်ႈၵဝ်ႇလႆႈလွင်းသွမ်းလွင်းပၢၼ်း ရႁၢၼ်းမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈသၢင်ႇမျၢတ်ႈ မုၼ်ၸဝ်ႈမျၢတ်ႈ မုၼ်ၸၢင်းမျၢတ်ႈ ဢၼ်တုင်းသွမ်းၸွမ်းတၢင်း ၽႂ်လႂ်ပဵၼ်ၸဝ်ႈမျၢတ်ႈ ႁဝ်းၵေႃႈ ႁဝ်းဝႃႈမၼ်းမျၢတ်ႈၵူႈပႃးၼႆၶႃႈၼႃႇ ၸႂ်ႁဝ်းတႄႉၼေႃႈ။ ၵူၺ်းၵႃႈ မျၢတ်ႈၵူႈပႃး ပေႃးႁဝ်းလႆႈလွင်းသွမ်းၼႆ ဝိူဝ်းထူဝ်းဢၼ်ႁဝ်းၸႂ်ႉၵေႃႈ တေပၼ်ၽွၼ်းလီႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်ၸႂ်ႉဝိူဝ်းမွင်းၶူၼ်း မၢႆၽူင်းလီ လူဝ်ႇၵႆႉလွင်းသွမ်းၶႃႈ လူဝ်ႇၵႆႉလွင်းသွမ်း။ ၶဝ်ႈၼဵဝ်ႁေ 20 ဝၢတ်ႇၼိုင်ႈ ၼိူဝ်ႉၵႆႇၶူဝ်ႈ ၼိူဝ်ႉမူၶူဝ်ႈၼႃႇ ဢၼ်ၶဝ်ႈလီၽၵ်းဝၢၼ်ၼၼ်ႉ တင်းၶဝ်ႈၼဵဝ်ၼိုင်ႈႁေ လွင်းသွမ်းၵူႈၼႂ်ၵူႈၼႂ်ၼႃႇ လွင်းသွမ်းၸွမ်းတၢင်း။ ၵၢင်ၼႂ်ၸဝ်ႉၸဝ်ႉ လုၵ်ႉၵႂႃႇ 5 မူင်း ပေႃး 5 မူင်းၼႆ ၸဝ်ႈသၢင်ႇၸဝ်ႈၸၢင်း တုင်းသွမ်းၸွမ်းတၢင်းၼၼ်ႉ လုၵ်ႉၸဝ်ႉၸဝ်ႉၵႂႃႇလွင်းသွမ်းၶႃႈ။ ယဝ်ႉၵေႃႈ လွင်းသွမ်းသေဢမ်ႇၵႃး ၵၢင်ၶမ်ႈၵေႃႈ လူဝ်ႇဝႆႈၽြႃး၊ ၵၢင်ၼႂ်ၵေႃႈ လူဝ်ႇဝႆႈၽြႃး။ ႁဵတ်းၸိူင်ႉၼႆတႄႉ ႁၼ်ဢၵျူဝ်းၵူႈၵေႃႉၶႃႈဢေႃႈ ၼႃႇ၊ ႁၼ်ဢၵျူဝ်းၵူႈၵေႃႉၶႃႈဢေႃႈ။ မၼ်းယူႇတီႈတူဝ်ၸဝ်ႈၵဝ်ႇ မီးပၵ်းပိူင်ႁႃႉ ဢမ်ႇမီးပၵ်းပိူင်၊ တူဝ်ၸဝ်ႈၵဝ်ႇပဵၼ်ၵူၼ်း မီးပၵ်းပိူင်လီႁႃႉ ဢမ်ႇမီးပၵ်းပိူင်လီ။ ပိူၼ်ႈႁွင်ႉဝႃႈ ၸီးၵၢၼ်းၼႃႇ၊ ၵႂၢမ်းမၢၼ်ႈဝႃႈ ၸီးၵၢၼ်း။ ပေႃးမီးၸီးၵၢၼ်းလီ တေႃႇတူဝ်ၵဝ်ႇ တူဝ်ၵဝ်ႇၵေႃႈတေၶိုၼ်ႈယႂ်ႇ။ ပေႃးမီးၸီးၵၢၼ်းလီ တေႃႇၼႃႈႁိူၼ်း ၼႃႈႁိူၼ်းၵေႃႈတေၶိုၼ်ႈယႂ်ႇ။ ပေႃးမီးၸီးၵၢၼ်းလီ ပၵ်းပိူင်လီ တေႃႇၼႃႈၵၢၼ်တႃငၢၼ်း ၼႃႈၵၢၼ်တႃငၢၼ်းၵေႃႈတေၶိုၼ်ႈယႂ်ႇမႂ်ႇသုင်။ ၸီးၵၢၼ်းလီ ပၵ်းပိူင်လီ ယူႇတီႈလႂ် တီႈၼၼ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ တူဝ်ႁဝ်းၶႃႈၼႆႉၵေႃႈ လူဝ်ႇႁႂ်ႈႁဵတ်းၸွမ်းၼႃႇ၊ လူဝ်ႇလႆႈႁဵတ်းၸွမ်း။ ၶၢဝ်းၼႆႉပဵၼ်ၶၢဝ်းၵိၼ်ၶဝ်ႈ လူဝ်ႇလႆႈၵိၼ်ဢႃႈ၊ တွင်ႉမႆႈၵေႃႈၵိၼ် တွင်ႉမႆႈၵေႃႈၵိၼ်ဢႃႈ၊ ပေႃးထိုင်ၶၢဝ်းၵိၼ်ၶဝ်ႈ။ ၶၢဝ်းၼႆႉပဵၼ်ၶၢဝ်းၼွၼ်း တိုၼ်းလူဝ်ႇလႆႈၼွၼ်းယဝ်ႉ၊ ၶႂ်ႈၼွၼ်းၵေႃႈၼွၼ်း ၶႂ်ႈၼွၼ်းၵေႃႈ တိုၼ်းလူဝ်ႇၼွၼ်းယဝ်ႉ။ ၶၢဝ်းၼႆႉပဵၼ်ၶၢဝ်းဝႆႈၽြႃး တိုၼ်းလူဝ်ႇလႆႈဝႆႈယဝ်ႉ၊ ၶၢၼ်ႉၵေႃႈလႆႈဝႆႈ ၵႆႉၵေႃႈလႆႈဝႆႈၼႃႇ။ ၶၢဝ်းၼႆႉပဵၼ်ၶၢဝ်းလွင်းသွမ်း ႁဝ်းလူဝ်ႇၵႂႃႇလွင်းဢႃႈ၊ ၶၢၼ်ႉၵေႃႈလူဝ်ႇၵႂႃႇလွင်း ၵႆႉၵေႃႈလူဝ်ႇၵႂႃႇလွင်း။ ပေႃးႁဝ်းႁဵတ်းၸွမ်းမၢၼ်ႇမၢၼ်ႇၵၢၼ်ႇၵၢၼ်ႇ ပိူၼ်ႈဝႃႈႁဝ်းပဵၼ်ၵူၼ်းမီးၸီးၵၢၼ်းလီ ပၵ်းပိူင်လီ။ ၽီပႂ်ႉတူ ၽီပႂ်ႉၶိင်းၶဝ်ၵေႃႈ ႁၼ်ၸွမ်းႁူႉၸွမ်း၊ ၶုၼ်သိၵျႃးၵေႃႈ ႁၼ်ၸွမ်းႁူႉၸွမ်း၊ ၵေႃႈဝႃႈၵူၼ်းႁဝ်းၼႆႉ မၼ်းယူႇတီႈတၢင်းႁဵတ်းၼႆႉၵႃႈ လမ်ႇလွင်ႈႁႂ်ႈပိူၼ်ႈၼႃႇ။ တၢင်းႁဵတ်းႁဝ်းၼႆႉ လမ်ႇလွင်ႈလိူဝ်ပိူၼ်ႈ။ ႁဝ်းတေႁဵတ်းတေႃႇတူဝ်ႁဝ်းၸိူင်ႉႁိုဝ်လႃႇ၊ ႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ ပေႃးႁဝ်းတၢင်းႁဵတ်းႁဝ်းသမ်ႉ ဢမ်ႇမႅၼ်ႈၸွမ်းလၢႆးမၼ်းၵေႃႈ ဢမ်ႇၶိုၼ်ႈယႂ်ႇလႆႈၼႃႇ။ ႁဝ်းၶႂ်ႈပဵၼ်သင် ၵွပ်ႈပိူဝ်ႈတၢင်းႁဵတ်းႁဝ်းဢမ်ႇမႅၼ်ႈပိူင်လႄႈ မၼ်းၵေႃႈဢမ်ႇပဵၼ်ၵႂႃႇလႆႈ ၼင်ႇႁဝ်းၶႂ်ႈပဵၼ်ၼၼ်ႉ။ ပေႃးဝႃႈႁဝ်းၶႂ်ႈပဵၼ်သင် ႁဝ်းၵေႃႈလူဝ်ႇႁဵတ်းလွင်ႈၼၼ်ႉ။ ႁဝ်းၶႂ်ႈပဵၼ်ၸိူင်ႉႁိုဝ် ႁဝ်းၵေႃႈလူဝ်ႇႁဵတ်းၸိူင်ႉၼၼ်ၼႃႇ။ တၢင်းႁဵတ်းႁဝ်း လႄႈ တၢင်းၶႂ်ႈပဵၼ်ႁဝ်း ႁႂ်ႈၵႂႃႇတၢင်းလဵဝ်ၵၼ် ၵေႃႈတိုၼ်းပဵၼ်မႃးဢမ်ႇႁၢင်ႉၶႃႈ။ ၶႃႈၵိၼ်ၼမ်ႉၼႆႉ ၵိၼ်ၼမ်ႉၼမ်ၼမ်ၶႃႈၼႃႇ ပေႃႈမႄႈပီႈၼွင်ႉၶဝ်။ ၵိၼ်ၼမ်ႉၼမ်ၼႆႉ ၼိူဝ်ႉလိူတ်ႈထၢင်ႇလီၼႃႇ။ ပေႃးၵိၼ်ၼမ်ႉၼမ်ၼႆႉ ၵိၼ်ၼမ်ၼမ်ၼမ်ၼႆႉ ၵိၼ်တႃႇသေႇၼမ်ၼႆႉၼႃႇ။ ပေႃးတိုၼ်ႇမႃးၵေႃႈ ၵိၼ်ၵမ်းလဵဝ်။ မီးပီႈၼွင်ႉ တႅမ်ႈဢမ်ႇတၼ်း တႅမ်ႈသူင်ႇပၼ်လႆႈဢေႃႈ။ တႅမ်ႈသူင်ႇလူင်းၼႂ်းၾဵတ်ႉပုၵ်ႉၼႆႉၼေႃႈ။ ပေႃးယွၼ်းမႃးတႄႉလႆႈၶႃႈ။ ယဝ်ႉၵေႃႈ ထၢမ်တူၺ်းမၢႆၾူၼ်း 098 782 0434 ဢၼ်ၼၼ်ႉမၼ်းလီၶႃႈ ႁႃမႂ်ႇၶႃႈ။ 098 001 8793 ဢၼ်ၼၼ်ႉမၼ်းလီၶႃႈ ႁႃမႂ်ႇၶႃႈ။ 096 354 7718 ဢၼ်ၼၼ်ႉမၼ်းလီၶႃႈ ႁႃမႂ်ႇၶႃႈ။ 062 262 0966 ဢၼ်ၼၼ်ႉမၼ်းလီၶႃႈ ႁႃမႂ်ႇၶႃႈ။ ဢေႃႈၶႃႈ။ ပေႃးဝႃႈၶႂ်ႈလႆႈၵေႃႈ ၵမ်းၶႃႈတေဢဝ်လူင်းၼႂ်းၾဵတ်ႉပုၵ်ႉၼႃႇ။ ပေႃးဝႃႈၶႂ်ႈလႆႈၵေႃႈ ၵမ်းၶႃႈတေတႅမ်ႈလူင်းၶႃႈၼႃႇ။ ပေႃးဝႃႈၶႂ်ႈလႆႈယူႇၼႆ ယိၼ်းၸူမ်းၶႃႈ။ မၼ်းမီးယူႇသၢမ်တွၼ်ႈၶႃႈယူႇ သၢမ်တွၼ်ႈသီႇတွၼ်ႈၼေႃႈ။ တႅမ်ႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ၼႆထႅဝ် ဢုင်ႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ဢုင်ႇ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ ဢုင်ႇ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ ဢုင်ႇ တေႇဝႃႇ သရၼင်ႇ ၵၸ်ႉသႃႇမိ။ မီးသီႇထႅဝ်ၼႃႇ။ တႅမ်ႈဝႆႉ တႂ်ႈၵူၼ်းၽြႃး ၽြႃးႁဝ်းဢႃႉ ၵႃႈႁဝ်းၵူဝ်းၵႆႇၼၼ်ႉၼႃႇ ၼႃႇ။ ၵမ်းၼႆႉ ပေႃးၼႆၵေႃႈ ၵမ်းလိူမ်ႈတူၼ်ႈမႂ်ႇၶိုၼ်းၼေႃႈ။ ၵမ်းၼႆႉၵွၼ်ႇၼႃႇၶႃႈ။ ပေႃးၼၼ်ၵေႃႈ ၵမ်းၶႃႈ ၶိုၼ်းမႃးၶိုၼ်းထႅင်ႈၵမ်းၼႃႇ။ ဢဝ်ႁဵတ်းသွင်တွၼ်ႈၼႃႇ မိူဝ်ႈၼႆႉၼေႃႈ၊ တွၼ်ႈၼိုင်ႈ တွၼ်ႈသွင်ႁႂ်ႈလႄႈ ႁဵတ်းသွင်တွၼ်ႈၵေႃႈလႆႈ တၼ်းၼုမ်ႇမိူဝ်ႈၼႆႉၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ၶွပ်ႈၸႂ် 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 ၵူႈၵေႃႉၵူႈၵူၼ်းၶႃႈ တီႈမႃးႁဵတ်းၵေႃႉၶႃႈၼေႃႈ။ ၵေႃႈယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ်ၵူႈၵေႃႉ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်း ဢႃႇယု ဝၼ်ႇၼ သုၶ ပလ ပတိ ၽႃႇၼ ဢၵျူဝ်းလူင်ႁႃႈပႃး ပျေႉၸုင်ႇၵူႈၵေႃႉၵူႈၵူၼ်း။ ဢႃႇယု ဢသၢၵ်ႈႁႂ်ႈယိုၼ်းယၢဝ်း၊ သုၶ ႁႂ်ႈၵတ်းယဵၼ်ၶျၢမ်းသႃႇ၊ ပလ ႁႂ်ႈမီးဢဵၼ်မီးႁႅင်း၊ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ႁႂ်ႈမီးၺၢၼ်ႇလီ ပိၺ်ႇၺႃႇလီ ပတိၽႃႇၼ ဢၵျူဝ်းလူင်ႁႃႈပႃး ပျေႉၸုင်ႇတဵမ်ထူၼ်ႈ ၵူႈၵေႃႉၵူႈၵူၼ်းလႄႈ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။